မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ မႃးတူၺ်းၶၢဝ်ႇငၢဝ်းလွင်ႈသိုၵ်းလွင်ႈႁၢင်ႈဢိတ်းၼိုင်ႈၶႃႈၼေႃႈ။ ပၢင်တိုၵ်းတီႈမိူင်းမိတ်ႈၼၼ်ႉ သိုၵ်းတႆး SSPP လႄႈ သိုၵ်းတဢၢင်း TNLA ၼႆႉ ၶဵင်ႇၼႄၵၼ်ယိုဝ်းၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 6 ပီ 2025 ၼၼ်ႉ တပ်ႉသိုၵ်းတႆး SSPP SSA လႄႈ တပ်ႉသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်တီႈဝၢၼ်ႈမိူင်းႁူၵ်း ၸႄႈဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇ။ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉသေ တပ်ႉသိုၵ်းတင်းသွင်ၾၢႆႇ ဢွၵ်ႇလိၵ်ႈမၢပ်ႇၼႄၵၼ်။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ၼၼ်ႉ လႆႈႁၼ်ၾၢႆႇတပ်ႉသိုၵ်း TNLA ဢွၵ်ႇလိၵ်ႈဝႆႉဝႃႈ ၽွင်းတပ်ႉသိုၵ်းတဢၢင်းၶဝ် တိုၵ်ႉလဵပ်ႈယၢမ်းယူႇၼၼ်ႉ တပ်ႉသိုၵ်းတႆး SSPP ဢဝ်ၵွင်ႈယိုဝ်းၶဝ်သွင်ၵမ်းလႄႈ ယိုဝ်းမၢၵ်ႇလူင်သႂ်ႇၼိုင်ႈၵမ်း။ ၾၢႆႇသိုၵ်းတႆး SSPP ၼႆႉၵေႃႈ ဢွၵ်ႇလိၵ်ႈဝႆႉဝႃႈ တပ်ႉသိုၵ်း TNLA ဢဝ်သၢႆသိုၵ်းၶဝ်သၢမ်ထႅဝ်သေ ထူဝ်းသိုၵ်းၶဝ်ႈယိုဝ်းသႂ်ႇ တပ်ႉပၢင်သဝ်းသိုၵ်းတႆး SSPP ဢၼ်ပၵ်းဝႆႉယူႇၾၢႆႇၸၢၼ်းဝၢၼ်ႈမိူင်းႁူၵ်းၼၼ်ႉလႄႈ ၸင်ႇလႆႈတိုၵ်းၶိုၼ်း။ ဝၢႆးသေမီးလွင်ႈပိုတ်းယိုဝ်းၵၼ်ယဝ်ႉၵေႃႈ ၾၢႆႇတပ်ႉသိုၵ်း TNLA လႆႈထွႆမိူဝ်းၶိုၼ်းလႄႈ ပၢင်တိုၵ်းၵေႃႈ လႆႈယဵၼ်ၵႂႃႇၼႆဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼၼ်ႉၵေႃႈ ၵဵဝ်ႇၵပ်းလွင်ႈ တပ်ႉပၢင်သဝ်းၾၢႆႇၸၢၼ်းဝၢၼ်ႈႁူးသူၼ် ၸႄႈဝဵင်းၵျွၵ်ႉမႄးၼၼ်ႉသေ တပ်ႉသိုၵ်းတႆးလႄႈ သိုၵ်းတဢၢင်း မီးလွင်ႈထဵင်မေႃးၵၼ်ယဝ်ႉ ပိုတ်းယိုဝ်းၵၼ်။ ၾၢႆႇသိုၵ်းတဢၢင်း လူႉသွင်ၵေႃႉ မၢတ်ႇၸဵပ်းသၢမ်ၵေႃႉ။ တပ်ႉသိုၵ်းတႆး SSPP ၶဝ်လၢတ်ႈဝႃႈ တပ်ႉပၢင်သဝ်းၾၢႆႇၸၢၼ်းဝၢၼ်ႈႁူးသူၼ်ၼၼ်ႉ ပဵၼ်တပ်ႉပၢင်သဝ်းၶဝ်သေ ၾၢႆႇသိုၵ်း TNLA ၶဝ်သမ်ႉ ဢဝ်ဢဵၼ်ႁႅင်းမႃးၸႂ်ႉၶၢႆႉႁဵတ်းၼႆဢေႃႈ။ ၾၢႆႇသိုၵ်း TNLA ၶဝ်ၼႆႉၵေႃႈလၢတ်ႈဝႃႈ ၽွင်းၵူၼ်းသိုၵ်းၶဝ် တိုၵ်ႉႁၢင်ႈႁၢႆးယူႇၼၼ်ႉ တပ်ႉသိုၵ်းတႆးၶဝ် ၶဝ်ႈဢဝ်တီႈယူႇၶဝ် ဝႃႈၸိူင်ႉၼင်ႇၼႆ။ မိူဝ်ႈပီပူၼ်ႉမႃးၸိူဝ်းၼၼ်ႉၵေႃႈ တပ်ႉသိုၵ်းတႆး SSPP လႄႈ သိုၵ်း TNLA ၶဝ်ၼႆႉ ၵႆႉမီးပၼ်ႁႃၵဵဝ်ႇၵပ်းလူၺ်ႈလွင်ႈၼႃႈတီႈ ၼႂ်းၸႄႈဝဵင်းၵျွၵ်ႉမႄး ၵူတ်ႉၶၢႆၸိူဝ်းၼၼ်ႉသေ သွင်ၾၢႆႇမီးလွင်ႈၽိတ်းၽႅၵ်ႇပိုတ်းယိုဝ်းၵၼ်ပႃးလႄႈ ၵူၼ်းသိုၵ်းတင်းသွင်ၾၢႆႇၵေႃႈ လႆႈလူႉသဵင်ႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၼႃႈလိၼ်လႄႈၵၢၼ်သိုၵ်းၼႆႉၵႄႈ တပ်ႉၸုမ်းဢူၺ်းလီပွတ်းႁွင်ႇၶဝ်သေ လႆႈႁၼ်တပ်ႉသိုၵ်းဝႃႉ ၶဝ်ႈၵႄႈၵၢင်ၵႄႈလိတ်ႈပၼ်ယူႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈၼေႃႈ သူတ်ႉ BBC ၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈလၢႆလၢႆၵေႃႉၵေႃႈ တေလႆႈထွမ်ႇလႆႈငိၼ်းၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈၼႃ။ ၼႂ်းတွၼ်ႈၼႆႉ ဢၼ်တီႈၶႃႈဢဝ်လွင်ႈၼႆႉမႃးဢုပ်ႇမႃးလၢတ်ႈတႄႉၵေႃႈ ႁၼ်ထိုင်ဝႃႈပဵၼ်လွင်ႈတီႈဢၼ်လီပၵ်းတႃတူၺ်းၶႃႈၼေႃႈ။ ပေႃးဝႃႈမႃးတူၺ်းငဝ်းလၢႆးတၢင်းပွတ်း မိူင်းတႆးပွတ်းႁွင်ႇၼႆႉၶႃႈၼႃ ဢၼ်မီးလွင်ႈၶဵင်ႈၶႅင်ၵၼ်ဝႆႉယူႇ လႄႈ ႁဝ်းၶႃႈယူႇယူႇၵႆႉလႆႈငိၼ်းၶၢဝ်ႇငၢဝ်းဢွၵ်ႇမႃးယူႇၼႆႉၵေႃႈ တေပဵၼ်လွင်ႈ တွၵ်ႇတႅၵ်ႇဝူင်ႈၵၢင် သိုၵ်းတႆး SSPP လႄႈ သိုၵ်းတဢၢင်း TNLA လိူဝ်သေၼၼ်ႉၵေႃႈ သမ်ႉမီးပႃး သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ ဢေႃႈၶႃႈ ၼၼ်ႉယဝ်ႉၶႃႈ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇလႄႈ ၸိူင်ႉၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆဢေႃႈ။ ၸိူင်ႉၼင်ႇတီႈႁူႉၵၼ်ၼၼ်ႉယဝ်ႉၶႃႈၼေႃႈ ပေႃးဝႃႈပဵၼ်သင်သင်ၵႂႃႇ ဢမ်ႇၼၼ်ၵေႃႈ မီးလွင်ႈႁၢင်ႈၵႂႃႇၼႆ ပေႃးဝႃႈသိုၵ်းတႆးၼႆႉၵေႃႈ မၼ်းၸႂ်ႈဝႃႈတေၵဵဝ်ႇၶွင်ႈတင်း သိုၵ်းတႆး SSPP ၵူၺ်းၼႆၶႃႈ။ မၼ်းၵေႃႈတေတိူဝ်ႉပႃး လွင်ႈသရေႇၼႃႈတႃၶွင်ၵူၼ်းၶိူဝ်းတႆး လႄႈ ၵုင်ႇသီႇၶႃႇၶွင်ၵူၼ်းၶိူဝ်းတႆး ဝႃႈသင်ဝႃႈၸိူင်ႉၼႆပႃး ၸွင်ႇမႅၼ်ႈၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၽိူမ်ႉထႅမ်ၶေႃႈမုၼ်းမႃးလႆႈယူႇ ဝႃႈၸိူင်ႉၼႆၶႃႈၼႃ။ ႁဵတ်းလႄႈ ဢၼ်တီႈၶႃႈၶႂ်ႈလၢတ်ႈတႄႉၵေႃႈ ၶိူဝ်းတႆးႁဝ်းၶႃႈၼႆႉ ပဵၼ်ၶိူဝ်းမီးၸဝ်ႈမီးၶုၼ်ၶႃႈၼေႃႈ၊ ၶိူဝ်းမီးဢူႈမုၼ်ၽုင်းငဝ်းမႃး ၸဵမ်မိူဝ်ႈၵွၼ်ႇ မိုၼ်ႇသိုၼ်းၶႃႈၼႃ။ မိူၼ်ၼင်ႇမိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃးၼႆႉ ဢၼ်တီႈႁဝ်းၶႃႈလဵပ်ႈႁဵၼ်း ၵဵဝ်ႇၵပ်းလွင်ႈမိူင်းတီႈၼႂ်းဢႃႇသီႇယၼ်ႇၼၼ်ႉၶႃႈၼႃ။ ပိူၼ်ႈၵေႃႈလၢတ်ႈၵဵဝ်ႇၵပ်းလွင်ႈၶိူဝ်းၵူၼ်းတီႈၼႂ်းမိူင်းႁူမ်ႈတုမ်ၼႃႇၶႃႈ။ ဢၼ်ၼႆႉၼၼ်ႉ ၶဝ်ၼႆႉၵေႃႈတႅမ်ႈဝႆႉ တႆးၶႃႈၼေႃႈ၊ ၶိူဝ်းတႆးၼႆႉ မႃးႁႅင်းလူးၵွၼ်ႇၶႃႈၼႃ။ ပေႃးဝႃႈၵူၼ်းၶိူဝ်းမၢၼ်ႈယဝ်ႉၵေႃႈ ပဵၼ်ၵူၼ်းတႆးဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၼႆႉၵေႃႈ ယုမ်ႇယမ်ဝႃႈ တပ်ႉသိုၵ်းတႆးသဵင်ႈဝႃႈ ပႃႇတီႇၵၢၼ်မိူင်းတႆးသဵင်ႈဝႃႈၼႆ တေၵွပ်ႇၵူႈ ဢဝ်ဝႆႉ ၵုင်ႇမုၼ် ၵုင်ႇသီႇၶႃႇ ၸိူဝ်ႉၶိူဝ်းတႆးႁဝ်းယူႇၼႆ ယုမ်ႇယမ်ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။